မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶႃႈ ၵူႈၵေႃႉၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႃးထူပ်းၵၼ် ၼႂ်းလၢႆးၵၢၼ်ႁဵၼ်းဢဝ်လိၵ်ႈထႆးၼႆႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ လိၵ်ႈထႆးႁဝ်းၶႃႈ တေၵႂႃႇ သရႃႇဢီႇ ၼႆႉၶႃႈၼေႃႈ၊ ပဵၼ်ၼႂ်းမၢတ်ႉတရႃႇမႄႈၵူမ်းၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ႁွင်ႉဝႃႈ ၸုမ်းမႄႈၵူမ်းၼႆႉၶႃႈၼေႃႈ၊ ၵူၺ်းၵႃႈဝႃႈ ပဵၼ်သဵင်သရႃႇဢီႇၼႆႉၶႃႈၼေႃႈ။ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ ၽိုၵ်းဢၢၼ်ႇၶမ်းၼႂ်းမၢတ်ႉတရႃႇမႄႈၵူမ်း သရႃႇဢီႇၼႆႉၶႃႈ။ ၵေႃႈ သရႃႇဢီႇၵေႃႈ ဢမ်ႇပေႃးမီးၼမ်ၼႆႉၶႃႈၼေႃႈ၊ ၵေႃႈမီးၵႃႈၼႆႉၵူၺ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ ၵေႃးဢီႇမေႃးၵိမ်းၼႆႉၶႃႈၼေႃႈ။ ဢၢၼ်ႇဝႃႈၸိူင်ႉၼႆၶႃႈၼေႃႈ။ ပေႃးပဵၼ်လိၵ်ႈတႆးၶႃႈၵေႃႈ ၵႃႉတၢင်ႇ မႃႉၽႅတ်ႈ ၸမ်ႈၼႃႈ ၵိမ်း ၼႆႉၶႃႈၼေႃႈ။ ၵေႃႈဢမ်ႇပေႃးပိူင်ႈၵၼ်ၶႃႈ။ ၵေႃးဢီႇမေႃးၵိမ်းၼႆႉၶႃႈၼေႃႈ၊ ဢၢၼ်ႇၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ ၸေႃးဢီႇမေႃးၸိမ်း၊ ၸေႃးဢီႇမေႃးၸိမ်း မႆႉဢဵၵ်ႇ ၸိမ်ႇ၊ ၸေႃးဢီႇမေႃးၸိမ်း မႆႉထူဝ်း ၸိမ်ႉ၊ ၸိမ် ၸိမ်ႇ ၸိမ်ႉ ၼႆႉၶႃႈ။ ထေႃးဢီႇမေႃးထိမ်၊ ထေႃးဢီႇမေႃးထိမ် မႆႉဢဵၵ်ႇ ထိမ်ႉ၊ ထေႃးဢီႇမေႃးထိမ် မႆႉထူဝ်း ထိမ်ႊ၊ ထိမ် ထိမ်ႉ ထိမ်ႊ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ယိမ် ယိမ်ႉ ယိမ်ႊ ၼႆႉၶႃႈ။ တိမ် တိမ်ႇ တိမ်ႉ၊ ၼိမ် ၼိမ်ႉ ၼိမ်ႊ၊ ဢိမ် ဢိမ်ႇ ဢိမ်ႉ ၼႆႉၶႃႈၼေႃႈ။ ၵေႃႈၼႆႉၵေႃႈ တေပဵၼ်လွၵ်းလၢႆးဝႃႈမၼ်းၼႆႉၶႃႈၼေႃႈ။ ၵမ်းၼႆႉၵေႃႈ ၶႃႈတေၵႂႃႇ တွၼ်ႈၽိုၵ်းလူင်ၼႆႉၶႃႈ၊ ဢမ်ႇပေႃးမီးၼမ်ၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တွၼ်ႈၽိုၵ်းလူင်မၼ်းၼႆႉၶႃႈၼေႃႈ။ ၽိုၵ်းဢၢၼ်ႇၶမ်းၼႆႉၶႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ တီႇၶိမ်ၼႆႉၶႃႈၼေႃႈ။ တေႃႇဢီႇတီႇ ၶေႃဢီႇမေႃးၶိမ် တီႇၶိမ်ၼႆႉၶႃႈ။ တီႇၶိမ်ၵေႃႈ ပဵၼ်တွႆႇၼၼ်ႉၶႃႈၼေႃႈ၊ လဵတ်းၶႃႈ၊ ပိူၼ်ႈတၢင်းတႆးၶႃႈ တေႁွင်ႉဝႃႈ လဵတ်းၶႃႈၼေႃႈ။ လဵတ်း မိူၼ်ၸိူင်ႉတိင်ႇၼႆႉၶႃႈၼေႃႈ၊ တီႈပဵၼ်တိင်ႇ မိူၼ်ၸိူင်ႉဝႃႈ မီးပဵၼ်ပီႈၼွင်ႉၶႄႇၶဝ်ၼၼ်ႉၶႃႈၼေႃႈ၊ တိင်ႇဢၼ်တမ်းဝႆႉၼႆႉၶႃႈ၊ ၸႂ်ႈဝႃႈ ဢဝ်မႃးလဵတ်းၸိူင်ႉၼႆၶႃႈၼႃႇ၊ ဢဝ်တမ်းယဝ်ႉၵေႃႈ တွႆႇၼႆႉၶႃႈၼေႃႈ၊ တေတိင်ႇတွင်ႇ တိင်ႇတွင်ႇ တိင်ႇတွင်ႇၼႆႉၶႃႈၼေႃႈ။ တီႇၶိမ်ၼႆႉၶႃႈၼေႃႈ၊ တီႇၶိမ်ၵေႃႈ ပွင်ႇၸိူင်ႉၼႆၼေႃႈ။ ဢၼ်ၼႆႉသမ်ႉ ဢၢၼ်ႇဝႃႈ ဢၢႆႉတိမ်းၼႆႉၶႃႈၼေႃႈ၊ ဢေႃႈ ဢၢႆႉ ဢၢႆႉ တေႃႇဢီႇမေႃးတိမ်း ဢၢႆႉတိမ်းၼႆႉၶႃႈၼေႃႈ။ ဢၢႆႉတိမ်းၵေႃႈ ပဵၼ်ဢၢႆႉတိမ်းၼႆႉၶႃႈၼေႃႈ၊ ပဵၼ်ၼမ်ႉၶႅင်ၵွၼ်ႈၼႆႉၶႃႈၼေႃႈ၊ ၼမ်ႉၶႅင်ၵွၼ်ႈ ၼမ်ႉဝၢၼ်ၼႆႉၶႃႈ၊ ဢၢႆႉတိမ်းမိူၼ်ၵၼ်ၶႃႈၼေႃႈ၊ ဢၢႆႉသၶရိမ်းၼႆႉၶႃႈၼေႃႈ။ ပေႃးတၢင်းဢင်းၵိတ်ႉၶဝ် ႁွင်ႉၸိူင်ႉၼႆၶႃႈၼေႃႈ။ ပီႈၼွင်ႉထႆးၶဝ် ႁွင်ႉဢၢႆႉတိမ်းၼႆႉၶႃႈၼေႃႈ။ ဢၼ်ၼႆႉသမ်ႉ ဢၢၼ်ႇဝႃႈ လွင်းသိမ်းၼႆႉၶႃႈၼေႃႈ၊ လေႃးဢေႃးငေႃး လွင်းၼႆႉၶႃႈ၊ လေႃးဢေႃးငေႃး လွင်း ၶျေႃးဢီႇမေႃး သိမ်း၊ လွင်းသိမ်းၼႆႉၶႃႈၼေႃႈ။ လွင်းသိမ်းၵေႃႈ ၸၢမ်းတူၺ်းၼႆႉၶႃႈၼေႃႈ၊ ၸၢမ်းၵိၼ်တူၺ်းလူးၼႆႉၶႃႈ။ ၸိူင်ႉဝႃႈ ႁဵတ်းၽၵ်းယဝ်ႉၵေႃႈ ယင်းၸၢင်ႈႁူႉ မႂ်းၸၢမ်း မႂ်းၸိမ်းတူၺ်းလူးၼႆႉၶႃႈၼေႃႈ၊ ယင်းၸၢင်ႈႁူႉ မႂ်းၸိမ်းတူၺ်းလူးၼႆႉၶႃႈၼႃႇ။ တၵ်းယဝ်ႉၵေႃႈ ပၼ်ပိူၼ်ႈၸိမ်းၶႃႈၼေႃႈ။ ၵေႃႈ လွင်းသိမ်းၼႆႉၵေႃႈ ပွင်ႇၸိူင်ႉၼႆၶႃႈၼေႃႈ။ ၼေႃႇဢမ်ႇၼမ် မႆႉထူဝ်း ၼၢမ်း၊ ၸေႃႇဢီႇမေႃး ၸိမ်ႇ၊ မႆႉထူဝ်း ၸိမ်ႉ၊ ၼၢမ်းၸိမ်ႉၼႆႉၶႃႈၼေႃႈ။ ၼၢမ်းၸိမ်ႉၵေႃႈ ပဵၼ်ၼမ်ႉၸိမ်ႉၶႃႈၼေႃႈ။ မၼ်းၸင်ႇဝႃႈ ႁဝ်းၶႃႈၵႂႃႇသိုဝ်ႉၶၢင်ႇပွင်မႃး ထူဝ်ႇၽူႈမႃးၼႆၵေႃႈ ပိူၼ်ႈတေမီးပႃးဢၼ်ၵပ်းၼႆႉၶႃႈၼေႃႈ။ ၼမ်ႉၸိမ်ႉ ၼမ်ႉသူမ်ႈ မၼ်းၵေႃႈ ဢူၼ်ႈထူဝ်ႇၽူႈၼႆႉၶႃႈၼေႃႈ၊ ဢၼ်ၵပ်းၼႆႉၶႃႈၼႃႇ။ ထႆးၶဝ်ႁွင်ႉဝႃႈ ၼမ်ႉၸိမ်ႉၼႆႉၶႃႈ။ ဢၼ်ၼၼ်ႉၵေႃႈ ၼမ်ႉၸိမ်ႉမူၼႆႉၶႃႈၼေႃႈ၊ မူၵထႃႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ လူင်းယိမ်းၼႆႉၶႃႈၼေႃႈ။ လေႃးဢူဝ်းငေႃး လူင်း၊ ယေႃးဢီႇမေႃး ယိမ်း၊ လူင်းယိမ်းၼႆႉၶႃႈ။ လူင်းယိမ်းၵေႃႈ တေပဵၼ်တီႈဢွၵ်ႇဢဵၼ်ႁႅင်းၼႆႉၶႃႈၼေႃႈ။ ၼၼ်ႉၵေႃႈ ၵၢင်ပၢင်ႇၼႆႉၶႃႈၼေႃႈ။ ၵၢင်ပၢင်ႇၼႆႉၵေႃႈ တေမီးယိူဝ်ႈယႃႈႁႅဝ်ၵေႃႈ တီႈပိူၼ်ႈဢွၵ်ႇဢဵၼ်ႁႅင်းၼႆႉၶႃႈၼေႃႈ။ ထႆးၶဝ်ႁွင်ႉဝႃႈ လူင်းယိမ်းၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ ႁွင်ႉဝႃႈ သၼၢမ်ႇယႃႈၼႆႉၶႃႈ၊ တီႈဢွၵ်ႇၵမ်လင်းၵၢႆၼႆႉၵေႃႈဝႃႈၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ လူင်းၽိမ်းၼႆႉၶႃႈၼေႃႈ။ လေႃးဢူဝ်းငေႃး လူင်း၊ ၽေႃးဢီႇမေႃး ၽိမ်းၼႆႉၶႃႈၼေႃႈ။ ယဝ်ႉၵေႃႈ မီးပႃး ၽေႃးၽၢၼ်းၼႆႉၶႃႈၼေႃႈ။ ယဝ်ႉၵေႃႈ မီးတူဝ်ၵလၢၼ်ႉၼႆႉၶႃႈ။ ဢၢၼ်ႇဝႃႈ လူင်းၽိမ်းၼႆႉၶႃႈၼေႃႈ။ လူင်းၽိမ်းၵေႃႈ တေပဵၼ် ႁူင်းတီႈပိူၼ်ႈပေႃႉလိၵ်ႈၼႆႉၶႃႈၼေႃႈ။ ပေႃးတၢင်းမိူင်းႁဝ်း ႁွင်ႉဝႃႈ ႁူင်းပေႃႉလိၵ်ႈၼႆႉၶႃႈၼေႃႈ။ ထႆးၶဝ်ႁွင်ႉဝႃႈ လူင်းၽိမ်းၼႆႉၶႃႈ။ ထေႃးဢႃပေႃး ထပ်၊ ထေႃးဢီႇမေႃး ထိမ်း၊ ထပ်ထိမ်းၼႆႉၶႃႈၼေႃႈ။ ထပ်ထိမ်းၵေႃႈ တေပဵၼ်သီၶွင်ႇၼႆႉၶႃႈၼေႃႈ၊ သီမၢၵ်ႇၸၢင်ႈၼႆႉၶႃႈ။ ပေႃးမိူင်းႁဝ်းတႄႉ ႁွင်ႉဝႃႈ မၢၵ်ႇၸၢင်ႈၼႆႉၶႃႈၼေႃႈ။ ထႆးၶဝ်ႁွင်ႉဝႃႈ ထပ်ထိမ်းၼႆႉၶႃႈၼေႃႈ။ ထပ်ထိမ်းၼႆႉ ၵႃႈၼႃႇၶႃႈၼေႃႈ၊ ပေႃးဝႃႈ မႃးၶၢႆတၢင်းမိူင်းထႆးၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းမီးၽွၼ်းလီလၢႆလၢႆမဵဝ်းၶႃႈၼႃႇ။ မိူင်းႁဝ်းတႄႉၵေႃႈ ၽုၵ်ႇၵမ်ႈဢေႇၼႆႉၶႃႈၼေႃႈ၊ ဢမ်ႇပေႃးၵႆႉႁၼ်ၽုၵ်ႇၼႆႉၶႃႈၼေႃႈ။ ႁၼ်ၼႆႉၵႆႉၵႆႉ ၵႆႉႁၼ်ၵူၺ်းၼႆႉၶႃႈၼေႃႈ။ ႁၼ်ၼႆႉ ယဝ်ႉၵေႃႈ ပိူၼ်ႈပေႃးၵႆႉလီၵၼ်ၵိၼ်ၶႃႈၼေႃႈ၊ ၵိၼ်ၵမ်ႈဢေႇၶႃႈၼေႃႈ။ မၢၵ်ႇၸၢင်ႈၼႆႉၶႃႈ။ ၵူၺ်းၵႃႈဝႃႈ မိူင်းထႆးၼႆႉတႄႉ ပိူၼ်ႈဢဝ်ႁဵတ်းၼမ်ႉၼႆႉၶႃႈၼေႃႈ၊ ဢဝ်ႁဵတ်းပဵၼ်ၼမ်ႉ ယဝ်ႉၵေႃႈ သႂ်ႇၵွင်ႇ သႂ်ႇ သႂ်ႇတဝ်ႈမႃးယဝ်ႉၵေႃႈ မႃးၶၢႆၼႆၶႃႈၼေႃႈ။ ၶဝ်ႁွင်ႉဝႃႈ ၼမ်ႉထပ်ႉထိမ်ႇၼႆၶႃႈၼေႃႈ။ ဢမ်ႇၼၼ်ၵေႃႈ သႅင်သီၶွင်ႇၼႆၶႃႈၼႃႇ၊ ၶဝ်ႁွင်ႉဝႃႈ သႅင်ထပ်ႉထိမ်ႇၼႆၶႃႈၼေႃႈ၊ ၽဵတ်ႉထပ်ႉထိမ်ႇၼႆၶႃႈ ၶဝ်ႁွင်ႉၸိူင်ႉၼၼ်ၼေႃႈ။ ၵေႃႈတေပဵၼ်ၸိူင်ႉၼႆၶႃႈၼေႃႈ၊ ထပ်ႉထိမ်ႇၼႆၶႃႈ။ ဢၼ်ၼႆႉသမ်ႉဝႃႈ ထိမ်ႉထႅင်ႈၼႆၶႃႈၼေႃႈ၊ ထ ဢီ မေႃ ထိမ်ႈ မႆႉဢဵၵ်ႇ ထိမ်ႉ၊ ထ ဢႄ ငေႃ ထႅင်ႈ၊ ထိမ်ႉထႅင်ႈၼႆၶႃႈၼေႃႈ။ ထိမ်ႉထႅင်ႈၵေႃႈ မိတ်ႈတႅင်းပုၼ်ႉၼႆၶႃႈၼေႃႈ၊ တႅင်းပုၼ်ႉၼႆၶႃႈ။ ဢၢၼ်ႇဝႃႈ ထိမ်ႉထႅင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ လွႆးယိမ်ႉၼႆၶႃႈ၊ လ ဢေႃ ယေႃ လွႆးၼႆၶႃႈၼေႃႈ။ ယေႃ ဢီ မေႃ ယီ မႆႉထူဝ်း ယိမ်ႉ၊ လွႆးယိမ်ႉၼႆၶႃႈ။ လွႆးယိမ်ႉၵေႃႈ မိူၼ်ၸိူင်ႉဝႃႈ ႁဝ်းၵႂႃႇႁၼ်ပိူၼ်ႈၼႆၵေႃႈ ပိူၼ်ႈယုမ်ႉတေႃႇႁဝ်းၼႆၶႃႈၼေႃႈ။ ၼႆႉၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ပွင်ႇတႅၵ်ႈႁဝ်းၵေႃႈ ယၵ်ႉတူၺ်းၼႆၵေႃႈ ၵမ်းၼၼ်ႉၵေႃႈ ၶဝ်ႁူႉၸၵ်းၶႃႈ ၶဝ်ယုမ်ႉတေႃႇႁဝ်းၼႆၶႃႈၼေႃႈ။ မိူဝ်ႈၵႆႈၵေႃႈႁၼ် တၢင်းယုမ်ႉႁၢင်ႈလီတႄႉၼႆၶႃႈၼေႃႈ။ ဢေႈ ၼွင်ႉၵႃႈၼၼ်ႉၼႆၼေႃႈ။ ၵေႃႈပွင်ႇဝႃႈ လွႆးယိမ်ႉၼႆၶႃႈ ထႆးၶဝ်ၸိူင်ႉၼၼ်ၼေႃႈ။ ထႆးၶဝ်ၸိူင်ႉၼၼ်ၶႃႈ လွႆးယိမ်ႉၼႆၶႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ ၼွၼ်းၼိမ်ႉၼႆၶႃႈၼေႃႈ။ ၼ ဢေႃ ၼေႃ ၼွၼ်း၊ ၼ ဢီ မေႃ ၼိမ်ႈ မႆႉဢဵၵ်ႇ ၼိမ်ႉ၊ ၼွၼ်းၼိမ်ႉၼႆၶႃႈၼေႃႈ။ ၼွၼ်းၼိမ်ႉၵေႃႈ တေပဵၼ်တီႈၼွၼ်းဢူၼ်ႈဢူၼ်ႈၶႅမ်ႉၶႅမ်ႉၼႆၶႃႈၼေႃႈ။ ၶဝ်ႁွင်ႉဝႃႈ ၼွၼ်းၼိမ်ႉၼႆၶႃႈ။ ဢေႃ ဢီ မေႃ ဢီ မႆႉဢဵၵ်ႇ ဢိမ်ႇ၊ ၸေႃ ဢႃ ငေႃ ၸင်ႇ၊ ဢိမ်ႇၸင်ႇၼႆၶႃႈ။ ဢိမ်ႇၸင်ႇၵေႃႈ ပွင်ႇဝႃႈ ဢိမ်ႇတႄႉၼႆၶႃႈၼေႃႈ၊ ၵိၼ်ၶဝ်ႈဢိမ်ႇၼႃႇၼႆၶႃႈၼေႃႈ။ ဢၼ်ၼႆႉပဵၼ်ၶေႃႈၵႂၢမ်းလၢတ်ႈၼႆၶႃႈၼေႃႈ၊ ဢိမ်ႇၸင်ႇၼႆၶႃႈၼေႃႈ။ ၵမ်ႈၼမ်ၶဝ်တေဢမ်ႇပေႃးၸႂ်ႉၶႃႈၼေႃႈ၊ ပေႃးတႅမ်ႈတႄႉၵေႃႈဝႃႈ ဢိမ်ႇလႅဝ်းၼႆၶႃႈၼေႃႈ၊ ဢိမ်ႇလႅဝ်း ၽေႃးလႅဝ်းၼႆၶႃႈ တေဝႃႈၸိူင်ႉၼႆၶႃႈၼေႃႈ။ ဢိမ်ႇလႅဝ်း ၽေႃးလႅဝ်းၼႆၶႃႈၼေႃႈ၊ မႆႈဢဝ်လႅဝ်းၼႆၵေႃႈ ဝႃႈၸိူင်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဢိမ်ႇၸင်ႇၼႆ ၵမ်ႈၼမ်တေပဵၼ်ၶေႃႈၵႂၢမ်းလၢတ်ႈၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ လိမ်းထလေးၼႆၶႃႈၼေႃႈ။ လေႃးဢီမေႃး လိမ်း၊ ထေႃးဢႃထ လေႃးဢေလေး လိမ်းထလေးၼႆၶႃႈၼေႃႈ။ လိမ်းထလေးၵေႃႈ တေပဵၼ်ႁိမ်းၽင်ႇပၢင်ႇလၢႆႇၼၼ်ႉၶႃႈၼေႃႈ။ ထလေးၼႆႉ ပဵၼ်ပၢင်ႇလၢႆႇၶႃႈၼႃႇ၊ လိမ်းၵေႃႈ ပဵၼ်ႁိမ်းၼၼ်ႉၶႃႈၼေႃႈ။ ပေႃးဝႃႈ လိမ်းၽင်ႇၼမ်ႉၼႆၵေႃႈ တေပဵၼ်ႁိမ်းၽင်ႇၼမ်ႉၼၼ်ႉၶႃႈၼေႃႈ။ ၵေႃႈပွင်ႇၸိူင်ႉၼႆၶႃႈၼေႃႈ။ ဢၢၼ်ႇဝႃႈ တီႇၶိမ်ၼႆၶႃႈ၊ ဢၢႆႉတိမ်ႇ၊ လွင်းသိမ်း၊ ၼမ်ႉၸိမ်ႉၼႆၶႃႈၼေႃႈ၊ ၼမ်ႉၸိမ်ႉၼႆၶႃႈ၊ ၼမ်ႉၸိမ်ႉ၊ လူင်းယိမ်း၊ လူင်းၽိမ်း၊ ထပ်ႉထိမ်း၊ ထိမ်ႉထႅင်ႈ၊ လွႆယိမ်ႉ၊ ၼွၼ်းၼိမ်ႉ၊ ဢိမ်ႇၸင်ႇ၊ လိမ်းထလေးၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် သရႃႇတူဝ်မႄႈလႄႈ တင်းတွၼ်ႈၽိုၵ်းလူင်ၼႆၶႃႈၼေႃႈ။ ၵေႃႈပဵၼ်ၼႂ်းမၢတ်ႉတရႃႇမႄႈၵူမ်း သရႃႇဢီႇၼႆၶႃႈၼေႃႈ။ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၸွမ်းၵၼ် ၼႂ်းမိူဝ်ႈၼႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ၵႂႃႇၶမ်ႈဢိတ်းၶမ်ႈဢိတ်းၼႆၶႃႈၼေႃႈ။ ပေႃးဝႃႈၵႂႃႇဝႆးၼႃႇတႄႉၵေႃႈ ၵူဝ်ပီႈၼွင်ႉၶႃႈဢမ်ႇလႆႈၼႆၶႃႈၼေႃႈ။ ၵူၺ်းၵႃႈ ပိူင်လူင်တႄႉ ႁဝ်းၶႃႈလူဝ်ႇလႆႈၵႆႉဝႃႈ လူဝ်ႇလႆႈၵႆႉဝႃႈၵႆႉတႅမ်ႈၼႆၶႃႈၼေႃႈ။ ပေႃးၶႂ်ႈႁႂ်ႈလႆႈၼႆၶႃႈၼေႃႈ။ ပေႃးဝႃႈမႃးတူၺ်းလၢႆလၢႆၵေႃႈ ဢမ်ႇဝႃႈ ဢမ်ႇၵႆႉဝႃႈ ဢမ်ႇတႅမ်ႈၼႆတႄႉၵေႃႈ ဢမ်ႇလႆႈၶႃႈၼႃႇ။ ဢၼ်ၼႆႉတႄႉၵေႃႈ တဵၵ်းတဵင်ၵၼ် ႁႂ်ႈဝႃႈႁႂ်ႈတႅမ်ႈတႄႉၵေႃႈ ဢမ်ႇၸႂ်ႈၶႃႈၼေႃႈ။ လိၵ်ႈၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇတႅမ်ႈ ဢမ်ႇဝႃႈ ႁဝ်းၶႃႈတေလႆႈၽိုၵ်းဝႃႈၼႆၶႃႈၼေႃႈ။ ၽိုၵ်းဝႃႈ ၽိုၵ်းတႅမ်ႈ ၽိုၵ်းဝႃႈ ၽိုၵ်းတႅမ်ႈၼႆ မၼ်းတေတွင်းၵႂႃႇၵူၺ်းၶႃႈၼေႃႈ။ လိၵ်ႈထႆးၼႆႉ ဢမ်ႇမိူၼ်လိၵ်ႈတၢင်းမိူင်းႁဝ်းၶႃႈၼေႃႈ။ လိၵ်ႈမိူင်းႁဝ်းတႄႉ ၵျၢၵ်ႈ ၵႃႈမီးၵႃႈၵျၢၵ်ႈဢူမ်သူပ်းၶႃႈၼေႃႈ။ ဢၼ်လိၵ်ႈထႆးၼႆႉ ဢမ်ႇၸႂ်ႈၶႃႈ ဢမ်ႇၸႂ်ႈတႃႇၵျၢၵ်ႈဢူမ်သူပ်းၼႆၶႃႈၼေႃႈ။ ပဵၼ်မိူၼ်ၸိူင်ႉဝႃႈ ပေႃးဝႃႈႁဝ်းၶႃႈမီးၶၢဝ်းယၢမ်းတၼ်းၵေႃႈ ႁဝ်းၶႃႈမႃးတူၺ်းဝႃႈ တီႈၶိမ် ဢမ်ႇၼၼ်ၵေႃႈ တႅမ်ႈဝႆႉၼႂ်းပၢဝ်ႉႁဝ်းၶႃႈၼႃႇ။ ၵေႃႈ ႁဝ်းၶႃႈတႅမ်ႈဝႆႉယဝ်ႉၵေႃႈ ပေႃးဝႃႈႁဝ်းၶႃႈတၼ်းၼႆၵေႃႈ ႁဝ်းၶႃႈၵေႃႈဢၢၼ်ႇ တီႈၶိမ် ဢၢႆႉတိမ်ႇ လွင်းသိမ်းၼႆၵေႃႈ ဢမ်ႇၼၼ်ၵေႃႈ ပွင်းတူင်ပၢႆႉၼႆၶႃႈၼေႃႈ။ ၽိုၵ်းဝႃႈ ဝႃႈၵႂႃႇၸိူင်ႉၼႆၶႃႈၼႃႇ။ ဝႃႈၵႂႃႇဝႃႈၶိုၼ်း ဝႃႈၵႂႃႇဝႃႈၶိုၼ်း ယဝ်ႉၵေႃႈ ဢမ်ႇၼၼ်ၵေႃႈ တႅမ်ႈႁႂ်ႈလီၶႃႈၼႃႇ။ ယဝ်ႉၵေႃႈ တေတွင်းၵႂႃႇၵူၺ်းၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈႁဵၼ်းယဝ်ႉ ႁၼ်တေႃႇပေႃးမူတ်းပပ်ႉၵေႃႈ တေမေႃတႅမ်ႈမေႃဢၢၼ်ႇမႃးၼႆၶႃႈၼေႃႈ။ ဢၼ်ၼႆႉ တေႃႈလဵဝ်တႄႉၵေႃႈ ပႆႇမူတ်းငၢႆႈငၢႆႈၼႆၶႃႈၼေႃႈ။ တိုၵ်ႉၽႅဝ်မၢတ်ႉတရႃႇမႄႈၵူမ်းၼႆၶႃႈၼေႃႈ။ မီးယူႇပႅတ်ႇမႄႈၼႆၶႃႈၼေႃႈ၊ မၢတ်ႉတရႃႇၼႆၶႃႈၼေႃႈ။ မီးပႅတ်ႇမႄႈၼႆ တိုၵ်ႉယဝ်ႉၵႂႃႇ သွင်သၢမ်ဢၼ်ၵူၺ်းၼႆၶႃႈၼေႃႈ။ ၵေႃႈဝႆႉၸႂ်ယဵၼ်ယဵၼ်ၶႃႈၼေႃႈ၊ ဝႆႉၸႂ်ယၢဝ်းယၢဝ်းၶႃႈ။ မႃးၽိုၵ်းလဵပ်ႈႁဵၼ်းၵႂႃႇၸွမ်းၵၼ် တီႈၶျွင်ႈယူႇထုပ်ႉၶႃႈႁဝ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵူႈၵေႃႉၼႆၶႃႈၼေႃႈ တီႈၶဝ်ႈမႃးပၼ်ၼႅတ်ႉပၼ်ႁႅင်း တူၺ်းဝီႇတီႇဢူဝ်ႇၶႃႈႁဝ်း ယဝ်ႉၵေႃႈမႃး ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း တူၺ်းၶျွင်ႈၶႃႈႁဝ်းမႃးတႃႇသေႇၼႆၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ၽၢၵ်ႇပီႈၼွင်ႉၶႃႈ တိတ်းတၢမ်းၶျွင်ႈၶႃႈႁဝ်းဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈပႆႇလႆႈတိတ်းတၢမ်းၼႆၶႃႈၼေႃႈ၊ ပေႃးဝႃႈလႆႈတိတ်းတၢမ်းဝႆႉဢဝ်ၼႆၵေႃႈ မႃးတူၺ်းၶိုၼ်းၼၼ်ႉၶႃႈၼေႃႈ။ မႃးတူၺ်းၶိုၼ်း မႃးယႃႇလိုမ်းမႃးပၼ်ႁႅင်းၵၼ်ၼႆၶႃႈၼေႃႈ။ မႃးတူၺ်းၶိုၼ်း ၶိုၼ်းမႃးတူၺ်းၶိုၼ်းၼႆၶႃႈ။ ပေႃးဝႃႈႁၼ်ၶႃႈဢဝ်ၶလိပ်ႉဝီႇတီႇဢူဝ်ႇလူင်းဢဝ်ၼႆၵေႃႈ ပီႈၼွင်ႉၶႃႈၵေႃႈ မႃးၽိုၵ်းဝႃႈ ၽိုၵ်းတႅမ်ႈ ၽိုၵ်းတူၺ်း ၽိုၵ်းဢၢၼ်ႇဝႃႈၵႂႃႇၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၵေႃႈ သင်ၸိူဝ်ႉပီႈၼွင်ႉၶႃႈ ၶႂ်ႈပၼ်ႁႅင်းၶျွင်ႈၶႃႈႁဝ်းၼႆၵေႃႈ ဢၼ်ႁၼ်ယူႇဝႆႉ တီႈၼႃႈၶလိပ်ႉဝီႇတီႇဢူဝ်ႇၶႃႈၼႆႉၼႆၵေႃႈ တေပဵၼ်ၶိဝ်ႇဢႃႇၶူတ်ႉ ပၢၼ်ႇၶႃႈႁဝ်းၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ဢူၼ်းငိုၼ်းမႃး ဢီးတီးဢွတ်းၼႆႉ ၸွႆႈထႅမ်မႃးလႆႈယူႇၼႆၶႃႈၼေႃႈ။ ပေႃးဝႃႈ ၶႂ်ႈၸွႆႈထႅမ်ၶျွင်ႈၶႃႈႁဝ်းၼႆၶႃႈၼေႃႈ။ ယိၼ်းၸူမ်းၼႄၼမ်ၼမ်ၶႃႈ။ ဢေႃႈၶႃႈ ပၢတ်ႈၼႃႈမႃး ႁဝ်းၶႃႈၸင်ႇၵွႆႈမႃး ႁူပ်ႉထူပ်းၸွမ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။